ၶၢဝ်ႇ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇ ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈ ပိုၼ်ၽၢဝ်ႇယိုတ်းၶၢဝ်းယၢမ်းၵိုတ်းတိုၵ်းၸူဝ်ႈၶၢဝ်းထႅင်ႈၼၼ်ႉ သိုၵ်းမၢၼ်ႈယင်းတိုၵ်ႉသိုပ်ႇဢဝ်ႁႅင်းသိုၵ်း ႁႅင်းၶိူင်ႈၵွင်ႈၵၢင်ႇ လုၵ်ႉတၢင်းဝဵင်းပၢင်ႇဢူး ၽိူမ်ႉထႅမ်ၶိုၼ်ႈမႃးတၢင်းၼႂ်းၸႄႈဝဵင်းၼွင်ၶဵဝ်ထႅင်ႈလႄႈ ႁဵတ်းႁႂ်ႈတင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ထႅင်ႈႁၢဝ်ႈႁႅင်း ဝႃႈၼႆ။ သိုၵ်းမၢၼ်ႈဢဝ်ႁႅင်းသိုၵ်းလႄႈ ႁႅင်းၶိူင်ႈၵွင်ႈၵၢင်ႇ မုင်ႈၼႃႈၸူးဝၢၼ်ႈတွင်းၶမ်း ၼႃႈတီႈသိုၵ်းတဢၢင်းၵုမ်းၵမ်ဝႆႉၼၼ်ႉသေ ယၢမ်းလဵဝ်တင်းသွင်ၽၢႆႇ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈၼွင်လႅင် ဢၼ်ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 10 လၵ်းပၢႆၼၼ်ႉ ၵူၼ်းၸမ်ၸႂ်ၼႂ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၽၢႆႇသိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်းမႃးဢွၼ်တၢင်း မိူဝ်ႈဝႃးၵေႃႈ ၶဝ်လုၵ်ႉတၢင်းတပ်ႉၵွင်လူင်ၶဝ်ၼၼ်ႉႁေ ၸႂ်ႉတူၼ်ႈမႃးပွႆႇမၢၵ်ႇငူၼ်ႉ ဢၼ်မီးၵွင်ႉ သႂ်ႇတပ်ႉပၢင်သဝ်းသိုၵ်းတဢၢင်း ၶဝ်ၶႂ်ႈလႆႈၶိုၼ်းဝၢၼ်ႈတွင်းၶမ်းၼၼ်ႉၼႃႇ ဝႃႈၼႆ။ လႆႈႁူႉဝႃႈ ဝၢႆးလင်သိုၵ်းမၢၼ်ႈလႆႈၶဝ်ႈၵုမ်းၵမ်ၶိုၼ်း ၼႂ်းဝဵင်းလႃႈသဵဝ်ႈယဝ်ႉၼၼ်ႉ ၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် ၵူႈမိုဝ်ႉၵူႈဝၼ်းဢမ်ႇၵႃး ၽၢႆႇသိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ၼႂ်းၼႃႈတီႈၵုမ်းၵမ်သိုၵ်းတဢၢင်း TNLA ဢမ်ႇထၢတ်ႇဢမ်ႇဝၢႆးၼႆယဝ်ႉ။ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝၢၼ်ႈၵူၼ်းမိူင်း ၸႄႈဝဵင်းၼွင်ၶဵဝ်လႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလူႉၵွႆၵႂႃႇၵူၺ်းဢမ်ႇၵႃး ပွႆႇမၢၵ်ႇငူၼ်ႉထၢတ်ႈဢၼ်မီးၵွင်ႉသႂ်ႇပိုၼ်ႉတီႈၸိူဝ်းတပ်ႉပၢင်သဝ်းသိုၵ်းတဢၢင်းၶဝ်ယူႇသဝ်းဝႆႉၼၼ်ႉထႅင်ႈ ႁဵတ်းႁႂ်ႈသိုၵ်းႁၢၼ်ၼႂ်းတပ်ႉသိုၵ်းတဢၢင်း လူႉတၢႆမၢတ်ႇၸဵပ်းၵႂႃႇ ၸွမ်းတင်းၼမ် ဝႃႈၼႆ။ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈပဵၼ်ၽၢႆႇႁႅၼ်းသိုၵ်းလေႃႇတိုၵ်းသေ ၽၢႆႇသိုၵ်းတဢၢင်း TNLA လႄႈ သိုၵ်းထၼု DPLA တိုၵ်ႉသိုပ်ႇႁပ်ႉတိုၵ်းသၢႆသိုၵ်းမၢၼ်ႈယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းလွႆတဢၢင်း TNLA ၼႂ်းၸႄႈဝဵင်းၼွင်ၶဵဝ် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။